မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇလၢႆလၢႆတွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ၶူပ်းထူပ်းႁၼ်မုၼ်ၸဝ်ႈမုၼ်ၸၢင်းပွမ်ၼႆဢေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 5 ပီ 2026 မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈဝႃႈ ၶူပ်းထူပ်းႁၼ်ၽူႈၸၢႆးလၢႆလၢႆၵေႃႉ ၼုင်ႈတၢင်းၽႃႈလိူင်သၢင်ႇၵၢၼ်း ႁဵတ်းဢသၢင်ႇပဵၼ်မုၼ်ၸဝ်ႈမုၼ်ၸၢင်းသေ ၸိူဝ်းၶဝ်ၼႆႉတႄႉၵေႃႈ ယူႇဝႆႉတီႈၼွၵ်ႈဝၢၼ်ႈ တီႈမူႇတီႈ 8 ဢိူင်ႇၶျဵင်ႇရၵ်ႉၼွႆႉ ၸႄႈဝဵင်းပၢင်ႇပႃႇဢိၼ်း ၸႄႈတွၼ်ႈၽြႃးၼၶွၼ်းသီႇဢယုတ်ႉထယႃး မိူင်းထႆးၼႆဢေႃႈ။ ႁဵတ်းၼၼ်ႁေၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၸင်ႇလႆႈဢွၼ်ၵၼ်လူင်းပိုၼ်ႉတီႈၶႃႈ။ ပေႃးဝႃႈလူင်းပိုၼ်ႉတီႈၵႂႃႇယဝ်ႉၼႆ ၶူပ်းထူပ်းႁၼ်ဝႃႈ ၽူႈၸၢႆးၶဝ်ၸိူဝ်းၼႆႉၶႃႈၼႃႇ ၶဝ်ၵေႃႈတေဢွၵ်ႇပိုၼ်ႉတီႈဢၼ်ၶဝ်ယူႇၼႆႉ ၽွင်းၵၢင်ၼႂ်ၸဝ်ႉၶႃႈ ပိူဝ်ႈတႃႇၵႂႃႇတုင်းသွမ်း မႃးလူႇၶၢမ်ႇငိုၼ်းဝႃႈ လၢႆတီႈလၢႆတၢင်းၼၼ်ႉၼႃႇၼေႃႈ။ ပေႃးဝႃႈထိုင်ၵၢင်လႃႈၵၢင်ၶမ်ႈမႃးလႄႈ ၸိူဝ်းၼႆႉၶဝ်ၵေႃႈ ၶိုၼ်းပွၵ်ႈမႃးတီႈလိုဝ်ႈႁဵတ်းၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၵ်းတႃပႂ်ႉတူၺ်းၼေႃႈဝႃႈ ၵႂႃႇမိူဝ်ႈလႂ်မႃးမိူဝ်ႈလႂ် မီးလွင်ႈႁဵတ်းတၢင်းသင် သင်သိင်ႇၸိူင်ႉႁိုဝ်ၸိူင်ႉႁႃၽွင်ႈ ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈထိုင်ၵၢင်ၶမ်ႈမႃး ႁၢင်ႈၸိူင်ႉၼႆၶႃႈၼေႃႈ ၶဝ်ၵေႃႈတေပွၵ်ႈမႃးတီႈလိုဝ်ႈၶဝ် ႁဵတ်းၼႆၼႃႇ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈၼႄတူဝ်သေ ၶဝ်ႈၵူတ်ႇထတ်းၶႃႈ။ ပေႃးဝႃႈၶဝ်ႈၵူတ်ႇထတ်းႁေၵေႃႈ လႆႈႁူႉဝႃႈ ႁိမ်းႁွမ်းၸိူဝ်းၼႆႉၶႃႈၼႃႇ ၶဝ်တေႁဵတ်းပဵၼ်ထဵင် ပဵၼ်သုမ်ႉ လၢႆလၢႆလင်ၶႃႈ။ မၢင်တီႈၼႆႉၵေႃႈ ဢဝ်တၢင်းၽႃႈလိူင်သၢင်ႇၵၢၼ်းၼႆႉၶႃႈၼႃႇ ဢဝ်မႃးႁႄႉမႃးၵင်ႈဝႃႈ ႁဵတ်းၼႆ ႁဵတ်းမိူၼ်ၸိူင်ႉၼင်ႇထဵင်ဢၼ်ပိူၼ်ႈႁဵတ်းသုမ်ႉလဵၵ်ႉလဵၵ်ႉလွၵ်ႉႁေၵေႃႈ ယူႇၵၢင်ၼႃးဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ပေႃးယဝ်ႉၵေႃႈ မီးတူၼ်ႈမႆႉႁႄႉဝႆႉၶႃႈ။ ၵူၼ်းတၢင်းၼွၵ်ႈတႄႉၵေႃႈ တႃႇတေႁူႉလႆႈဝႃႈ တၢင်းၼႂ်းၼၼ်ႉမီးၵူၼ်းယူႇ ၼႆတႄႉၵေႃႈ မၼ်းၵေႃႈၶႂ်ႈယၢပ်ႇဝႆႉၶႃႈ။ သဵၼ်ႈတၢင်းတႃႇတေပႆၶဝ်ႈၵႂႃႇၸူးပိုၼ်ႉတီႈဢၼ်ၶဝ်ၸဝ်ႈယူႇၼၼ်ႉၵေႃႈ ဢမ်ႇငၢႆႈၼၼ်ႉၶႃႈၼႃႇၼေႃႈ။ မၼ်းပဵၼ်ပႃႇဝႃႈ ႁၢင်ႈဝႃႈပဵၼ်ၼမ်ႉပဵၼ်ၼွင်ႁဵတ်းၼႆၶႃႈဢေႃႈ။ မၢင်တီႈမၢင်တၢင်းၵေႃႈ လႆႈလတ်းၶႃႈ လႆႈလတ်းပႆၶၢမ်ႈၼမ်ႉႁေ ၸိူင်ႉၼႆ လူးၵွၼ်ႇၼႆၶႃႈ။ တီႈၼၼ်ႈၼၼ်ႉၼႆႉ မီးမုၼ်ၸၢင်းၸဝ်ႈ သီႇၵေႃႉသီႇပႃးၼႆၶႃႈ။ ၸိုဝ်ႈႁွင်ႉဝႃႈ ၼၢႆးၼူးထဵၼ်း ဢႃႇယုလႆႈ 63 ပီ၊ ၼၢႆးသူမ်ၽွၼ်း ဢႃႇယုလႆႈ 64 ပီ၊ ၼၢႆးပတိတ်ႉ ဢႃႇယုလႆႈ 49 ပီ ပဵၼ်ၵူၼ်းၸႆးယၽုမ်းၶႃႈ။ ယဝ်ႉၵေႃႈ ၼၢႆးၽႆးပုၼ်း ဢႃႇယု 58 ပီ သမ်ႉပဵၼ်ၵူၼ်းတီႈၼွင်ဝူဝ်းလမ်းၽူး ၸိူင်ႉၼႆၶႃႈဢေႃႈ။ ၵူတ်ႇထတ်းတင်းပွတ်းတွၼ်ႈ တီႈဢၼ်ၶဝ်ယူႇၼၼ်ႉႁေၵေႃႈ လႆႈႁူပ်ႉထူပ်းႁၼ် ဢၼ်ပဵၼ်ၽႃႈလိူင်သၢင်ႇၵၢၼ်းၼေႃႈ ယဝ်ႉၵေႃႈ ၶိူင်ႈၸႂ်ႉၶူဝ်းတိုဝ်း သပိတ်ႈ ဢၼ်ဢဝ်ၵႂႃႇတုင်းသွမ်းဝႃႈ ထူင်ဝႃႈ သင်ဝႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၵေႃႈ လႆႈဢဝ်တူဝ်ၸိူဝ်းၶဝ်ၼၼ်ႉ သူင်ႇၵႂႃႇတီႈႁူင်းပလိၵ်ႈသေယဝ်ႉလႄႈၼႆ တေတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း သိုပ်ႇၵႂႃႇဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၵၢပ်ႈပၢၼ်မိူဝ်ႈလဵဝ်ၵေႃႈ မီးၸွတ်ႇမီးၸေးတႄႉတႄႉၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ပေႃးဝႃႈႁဝ်းၶႃႈႁၼ်ၸွမ်းၵၢတ်ႇၸွမ်းသႃး ၸွမ်းတႃႈၸွမ်းတၢင်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ႁၼ်မုၼ်ၸဝ်ႈမုၼ်ၸၢင်း တီႈပိူၼ်ႈမႃးတုင်းသွမ်းမႃးၼႆ ႁဝ်းၵေႃႈတူၺ်းဢမ်ႇဢွၵ်ႇၶႃႈၼေႃႈဝႃႈ ဢေႈ ပဵၼ်မုၼ်ၸၢင်းတႄႉႁႃႉ ဢမ်ႇတႄႉႁႃႉ သင်ႁႃႉ ႁဵတ်းၸိူင်ႉၼႆၼေႃႈ။ မိူဝ်ႈလဵဝ်ၼႆႉၵေႃႈ ပဵၼ်လွင်ႈဢၼ်လီၵူဝ်လီၾၢင်ႉတႄႉၶႃႈၼေႃႈ။ မၢင်ၸိူဝ်းၵေႃႈ ဢဝ်လွင်ႈတၢင်းၸိူဝ်းၼႆႉ ႁဵတ်းၼႃႈတိူဝ်ႈႁေၵေႃႈ ပဵၼ်လွၵ်းလၢႆးႁႃငိုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ သမ်ႉမီးၼႆၶႃႈၼေႃႈ။ မၼ်းၵေႃႈသမ်ႉ လၢႆလၢႆၵေႃႉတႄႉ ပိူၼ်ႈၵေႃႈႁၼ်ထိုင်ဝႃႈ လွင်ႈႁဵတ်းတၢင်းသၢင်ႈၸိူင်ႉၼႆၼႆႉ မၼ်းတိူဝ်ႉၶိူၵ်ႈတေႃႇၼႃႈတႃၶွင်သင်ၶၸဝ်ႈ ဢၼ်ပိူၼ်ႈတိုဝ်းၵမ်လီတႄႉတႄႉၼၼ်ႉ ၼၼ်ႉယဝ်ႉ ႁဵတ်းၼႆဢေႃႈ။ ပီႈၼွင်ႉၶႃႈ လူဝ်ႇသမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈဢေႃႈ။ လုၵ်ႉတီႈၶၢဝ်ႇငဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငဝ်းထႅင်ႈတွၼ်ႈၼိုင်ႈၶႃႈ။ ၽူႈၼမ်းမိူင်းထႆး သင်ႇၵူတ်ႇထတ်းပတ်းပိုၼ်ႉတူဝ်ႈမိူင်း။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၽွင်းလူင်မိူင်းထႆးၶႃႈ လႆႈဢွၵ်ႇၶေႃႈသင်ႇ ႁႂ်ႈၽူႈၵွၼ်းၸႄႈတွၼ်ႈ ၾၢႆႇပလိၵ်ႈ ၾၢႆႇၽူႈမီးပုၼ်ႈၽွၼ်း လၢႆတီႈလၢႆတၢင်း ပတ်းပိုၼ်ႉတူဝ်ႈမိူင်းၼေႃႈ ႁႂ်ႈလႆႈပွင်ႇလႅင်းလၢတ်ႈၼႄပၼ် ပေႃႈလဵင်ႉမႄႈလဵင်ႉ ပေႃႈၵႃႉမႄႈၶၢႆ ႁူမ်ႈပႃးထိုင်ၵူၼ်းၼွၵ်ႈမိူင်း ၵူၼ်းဢႅဝ်ႇလႄႇ ႁႅင်းၵၢၼ်ယၢၼ်မိူင်း ဝႃႈၸိူဝ်းၼႆႉ ႁႂ်ႈလႆႈႁူႉထိုင် ၾိင်ႈႁိတ်ႈႁွႆးထႆး ယဝ်ႉၵေႃႈ ၾိင်ႈယူႇၵိၼ် ဢၼ်ႁၢင်ႈလီႁၢင်ႈငၢမ်းၶွင်မိူင်းထႆး ၸိူင်ႉၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းမီးပၵ်းပိူင်မၢႆမီႈယူႇယဝ်ႉ။ ၵူၼ်းၵူႈၵေႃႉ တေႁဵတ်းၽိတ်းပၵ်းပိူင်မၢႆမီႈဢမ်ႇလႆႈ ဢမ်ႇဝႃႈတေပဵၼ်ပီႈၼွင်ႉၵူၼ်းထႆး ႁိုဝ် ၵူၼ်းၼွၵ်ႈမိူင်းၵေႃႈယဝ်ႉၼေႃႈ။ ပေႃးဝႃႈပဵၼ်ၵူၼ်းၼွၵ်ႈမိူင်း မိူဝ်ႈဝႃႈၶဝ်ႈမႃးယူႇတီႈၼႂ်းမိူင်းထႆးယဝ်ႉၼေႃႈ တေမႃးသၢင်ႈဢႃႇၼႃႇဢေႃးၸႃႇ ႁဵတ်းၽိတ်းပၵ်းပိူင်မၢႆမီႈ ၶီႇၼဵၵ်းတဵၵ်းတဵင် ပေႉၵိၼ် မီးလွင်ႈႁဵတ်းတၢင်းသၢင်ႈ ဢၼ်ဢမ်ႇၵိုင်ႇငၢမ်ႇ ဢၼ်တိူဝ်ႉၶိူၵ်ႈတေႃႇသိၼ်ထမ်း ၾိင်ႈႁိတ်ႈႁွႆး ဢၼ်ႁၢင်ႈလီ ၼႂ်းဝၢၼ်ႈၼႂ်းမိူင်း ဝႃႈသင်ဝႃႈၸိူင်ႉၼႆၼႆႉ တိုၼ်းဝႃႈဢမ်ႇလႆႈၼႆၶႃႈဢေႃႈ။ သင်ႁူပ်ႉထူပ်းႁၼ်ဝႃႈ မီးလွင်ႈႁဵတ်းၽိတ်း ပေႃးဝႃႈၼႆၸိုင်ၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ တေထွၼ်ပႅတ်ႈသုၼ်ႇဝတ်းဝႆႉ ႁေၵေႃႈ ဢဝ်တူဝ်ၼႆႉ တေလႆႈဝႃႈၸိူင်ႉႁိုဝ် ႁွၼ်ပႅတ်ႈသုၼ်ႇဝတ်းဝႆၼၼ်ႉၵမ်းလဵဝ် ႁဵတ်းၸိူင်ႉၼႆဢေႃႈ။ ႁႅဝ်ၵေႃႈ တွၼ်ႈတႃႇၵူၼ်းတီႈဢၼ်ႁေႃႈလူတ်ႉႁေႃႈၵႃးၶႃႈၼေႃႈ သမ်ႉဢမ်ႇမီးဝႂ်ၶႂၢင်ႉႁေႃႈလူတ်ႉၵႃးၼႆၵေႃႈ ဢၼ်ၼႆႉၵေႃႈ တေၺႃးဢဝ်တၢင်းၽိတ်းၵႂႃႇၵမ်းလဵဝ်ၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇၶၢဝ်ႇႁူဝ်ၼႆႉယဝ်ႉ မၢင်ၸိူဝ်းၵေႃႈ တေမီးၵႂၢမ်းထၢမ်ဝႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဢီႈသင်ၸိူင်ႉႁိုဝ်လႃႇၼၼ်ႉၼႆၶႃႈၼေႃႈ။ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ႁဵတ်းၸိူင်ႉၼႆၶႃႈၼႄႇ တီႈၼႂ်းမိူင်းထႆးၼႆႉ လိူဝ်သေဝႃႈႁဝ်းၶႃႈလူဝ်ႇတိုဝ်းၵမ် ၼပ်ႉယမ် မၢႆမီႈဝၢၼ်ႈမိူင်းယဝ်ႉၼႆ ႁဝ်းၶႃႈၼႆၵေႃႈ သမ်ႉလူဝ်ႇလႆႈႁဵၼ်းႁူႉပႃး ၾိင်ႈႁိတ်ႈၶွႆး လွင်ႈယူႇသၢင်ႈၵိၼ်သဝ်းၶွင်ၵူၼ်းမိူင်းထႆး ႁဵတ်းၸိူင်ႉၼႆ။ တူဝ်ယၢင်ႇပိူင်တႅၵ်ႈမၼ်းၼႆ လၢတ်ႈတေႃႇၵၼ်ၵေႃႈ လၢတ်ႈလီလီ ဢမ်ႇလၢတ်ႈသဵင်လင်ဢွၼ်ႇဢၢၼ်ႇ မေႃးမႄးႁႃႉ တေႁဵတ်းတေသၢင်ႈသင်ၵေႃႈ ဢမ်ႇၸႂ်ႈလႆႈဝႃႈ ၶႂ်ႈႁဵတ်းသင်ၵေႃႈ ႁဵတ်းလူင်းၵႂႃႇ မိူၼ်ၼင်ႇမိူဝ်ႈပူၼ်ႉမႃးၼႆႉ မၼ်းၵေႃႈမီးၶၢဝ်ႇၶႃႈၼႃႇ တီႈဢၼ်ၵူၼ်းၼွၵ်ႈမိူင်းၶဝ် ၵူၼ်းယိင်းဝႃႈ ၵူၼ်းၸၢႆးဝႃႈ ထွတ်ႇၶူဝ်းထွတ်ႇလဵင်ႉႁေ ၵွတ်ႇၵၼ်ၼႂ်းၵႄႈၵူၼ်းၼမ်ႁႃႉသင်ႁႃႉ ဢၼ်တီႈၸႂ်ႈၼႂ်းႁေႃၼႂ်းႁိူၼ်းႁႃႉ ႁၢင်ႈႁႃႉႁဵတ်းၼႆၼၼ်ႉၼႃႇၼေႃႈ မၼ်းလႆႈၼႆႉ မၼ်းတေႁဵတ်းႁႂ်ႈတိူဝ်ႉၶိူၵ်ႈတေႃႇၾိင်ႈယူႇသၢင်ႈၵိၼ်သဝ်း ၾိင်ႈငႄႈၾိင်ႈထုင်း ဢၼ်ႁၢင်ႈလီႁၢင်ႈငၢမ်း ၸိူဝ်းၼႆႉ။ လိူဝ်သေၼၼ်ႉၵေႃႈ ၼင်ႇႁိုဝ်တေဢမ်ႇတိူဝ်ႉၶိူၵ်ႈတေႃႇသရေႇၼႃႈတႃ မိူင်းထႆး ဢၼ်ပဵၼ်မိူင်းဢႅဝ်ႇလႄႇဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆႁေၵေႃႈ တၢင်းၾၢႆႇလူင်ပွင်ၸိုင်ႈၶဝ် ၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈၵေႃႈတေၶဵင်ႈၶႅင်ထတ်းၵႂႃႇၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းၵႂၢမ်းတႆးႁဝ်းၵေႃႈ ၸိူင်ႉဝႃႈ ယူႇမိူင်းလႂ်ၵေႃႈ ဢဝ်မႆႉမိူင်းၼၼ်ႉႁဵတ်းတွၵ်ႇ ဢဝ်မွၵ်ႇမိူင်းၼၼ်ႉမႃးပၵ်းၼႆ ႁဝ်းၶႃႈၼႆႉၵေႃႈ လူဝ်ႇတိုဝ်းၵမ်ႁဵတ်းၸွမ်း ၾိင်ႈႁိတ်ႈႁွႆး တီႈၼႂ်းမိူင်းဢၼ်တီႈႁဝ်းၶႃႈယူႇၼၼ်ႉၼႆၶႃႈၼေႃႈ။ မၼ်းၵေႃႈတေလႆႈလွတ်ႈၽေး တူဝ်ယၢင်ႇပိူင်တႅၵ်ႈမၼ်းၼေႃႈ တီႈမိူင်းထႆးၼႆႉ ပိူၼ်ႈလၢတ်ႈၵႂၢမ်းၼႆႉ ပိူၼ်ႈတေဢမ်ႇပေႃးလၢတ်ႈသဵင်လင်ၶႃႈၼေႃႈ။ လၢတ်ႈလီလီ လၢတ်ႈလွႆးလွႆး ၸိူင်ႉၼႆၼႃႇ။ မိူဝ်ႈဝႃႈႁဝ်းၶႃႈတေဢုပ်ႇၾူၼ်းႁႃႉ တေဢုပ်ႇဢူဝ်းၵၼ်ႁႃႉ လႄႈၸိူင်ႉၼႆ ႁဝ်းၶႃႈၵေႃႈ ၶတ်းၸႂ်ဢုပ်ႇလွႆးလွႆး ယႃႇပေဢုပ်ႇဢူဝ်းသဵင်လင် ႁႅဝ်ၵေႃႈထိုင်တီႈ တိူဝ်ႉၶိူၵ်ႈပိူၼ်ႈၼေႃႈ။ မိူၼ်ၼင်ႇပိုတ်ႇၽဵင်းၵႂၢမ်းႁႃႉၼႆ မၢင်ၵေႃႉၼႆႉ ႁဝ်းပိုတ်ႇၽဵင်းၵႂၢမ်းလင်လင်ၼေႃႈ ယူႇၶႄႇ ပိူၼ်ႈတေၸၢင်ႈလႆႈထွမ်ႇၸွမ်းၼႆ ၵူၺ်းၵႃႈဝႃႈ မၼ်းၸိုဝ်ႈၶႃႈၼေႃႈ မၢင်တီႈၼႆႉ ပိူၼ်ႈၵေႃႈဢမ်ႇၸိူၵ်ႈထွမ်ႇၽဵင်းၵႂၢမ်းသဵင်လင်ၼႆၼႃႇ။ လိူဝ်သေၼၼ်ႉၵေႃႈ တေမီးထႅင်ႈတင်းၼမ်ဢႃႈ မိူၼ်ၸိူင်ႉၼင်ႇမၢင်ၸိူဝ်းၼႆႉ မႃးယူႇဝၢၼ်ႈပိူၼ်ႈမိူင်းပိူၼ်ႈၼေႃႈ ၵေႃႈလိူင်ႇလိူင်ႇၸိုင်ႇၸိုင်ႇ ႁၢဝ်ႈႁၢဝ်ႈၵႅမ်ႈၵႅမ်ႈ တေႃးသႃႉယႂ်ႇ တေႃးသႃႉလူင် ႁဵတ်းတီႈပိူၼ်ႈ ၶႅမ်ပိူၼ်ႈဝႃႈသင်ဝႃႈၸိူင်ႉၼႆ ဢလူဝ်ႇ ဢၼ်ၼႆႉၶႅၼ်းလႆႈယဝ်ႉႁႅၼ်းၼေႃႈ။ ပေႃးယဝ်ႉၵေႃႈ တင်ႈပဵၼ်ၵႅင်ႉပဵၼ်မူႇပဵၼ်ၸုမ်းဝႃႈသင်ဝႃႈၸိူင်ႉၼႆၼႆႉ လွင်ႈၸိူင်ႉၼႆဝႃႈ ဢၼ်ၽူႈမီးပုၼ်ႈၽွၼ်းၶဝ် ပိူၼ်ႈတေၶဵင်ႈၶႅင်ထတ်းၼႆႉတႄႉၵေႃႈ ဢမ်ႇဝႃႈၵူၼ်းၶိူဝ်းႁဵင်ၵေႃႈယဝ်ႉၶႃႈ ပိူၼ်ႈၼပ်ႉသွၼ်ဝႃႈ ပႃးသဵင်ႈမူတ်းယဝ်ႉၼႆဢေႃႈ။ လိူဝ်ႁဵတ်းၼၼ်ၼႆၵေႃႈ ႁႂ်ႈယွၼ်းတၢင်းႁူမ်ႈမိုဝ်းတီႈၵူၼ်းဝၢၼ်ႈပႃးထႅင်ႈ ပေႃးၽူႈလႂ်ၽႂ်ႁၼ် ၵူၼ်းဢၼ်ႁဵတ်းလၢၵ်ႇလၢၵ်ႇလၢႆးလၢႆးၵေႃႈ တိုင်ႇလၢတ်ႈလႆႈ တီႈၽူႈမီးပုၼ်ႈၽွၼ်းၶဝ် ဝႃႈၼႆယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈ ၵဵဝ်ႇၵပ်းလွင်ႈၼၢင်းငၢမ်းၶႃႈၼေႃႈ။ မိူဝ်ႈၵႆႈၼႆႉ ႁဝ်းၶႃႈၼႆႉၵေႃႈ လႆႈႁပ်ႉထွမ်ႇၵႂႃႇယဝ်ႉ ပေႃးတွၼ်ႈတွၼ်ႈၼိုင်ႈၼႆၶႃႈဢေႃႈ။ ၼႂ်းပၢင်ၶႅင်ႇၼၢင်းငၢမ်း Miss World Thailand မိူဝ်ႈၶမ်ႈဝၼ်းထီႉ 30 ၼႆႉၶႃႈၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼွင်ႉၼမ်ႉၽိုင်ႈၶႃႈ ပဵၼ်သၢဝ်လဝ်ႈၸိူဝ်ႉသၢႆၶိူဝ်းတႆးၶႃႈၼႃႇ ထုၵ်ႇလိူၵ်ႈပဵၼ် Miss World Thailand 2026 ၼႆႉၼႆၶႃႈဢေႃႈ။ ပေႃးယဝ်ႉၵေႃႈ မၼ်းၼၢင်းၼႆႉၵေႃႈ တေပဵၼ်တၢင်တူဝ်သၢဝ်ထႆးသေၵေႃႈ ၵႂႃႇၶႅင်ႇတီႈမိူင်းဝႅတ်ႉၼၢမ်း ၼႂ်းလိူၼ်ထူၼ်ႈထီႉ 9 တေမႃးၼႆႉ ႁဵတ်းၸိူင်ႉၼႆၶႃႈၼႃႇ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းတႄႉၵေႃႈ မိူဝ်ႈၵႆႈႁဝ်းၶႃႈၵေႃႈ ႁပ်ႉထွမ်ႇၵႂႃႇယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်းပိုၼ်းမၼ်းၼၢင်းၼႆၶႃႈဢေႃႈ။ မၼ်းၼၢင်းၼႆႉၶႃႈၼႃႇ မိူဝ်ႈၽွင်းပီ 2023 ၼၼ်ႉၼႆၶႃႈၼေႃႈ မၼ်းၼၢင်းၼႆႉၵေႃႈ ယၢမ်ႈၶဝ်ႈၶႅင်ႇၶႃႈ။ ပေႃးယဝ်ႉၵေႃႈ ၶဝ်ႈပႃးၼႂ်း top 10 MUT 2023 ၼႆၶႃႈဢေႃႈ။ မိူဝ်ႈပီ 2026 ၼၼ်ႉၶႃႈ မၼ်းၼၢင်းၼႆႉၵေႃႈ လႆႈၶဝ်ႈၶႅင်ႇ Miss Grand လမ်းပၢင်းၶႃႈ ဢၼ်ၼၼ်ႉသမ်ႉလႆႈၵႅမ်မၢႆ 3 ၼႆဢေႃႈ။ မိူဝ်ႈႁူဝ်ပီ 2026 ၼႆႉၶႃႈ မၼ်းၼၢင်းၶဝ်ႈၶႅင်ႇတီႈပၢင်ၶႅင်ႇၼၢင်းငၢမ်းၵဵင်းမႂ်ႇသေၵေႃႈ ထုၵ်ႇလိူၵ်ႈပဵၼ်ၼၢင်းသၢဝ်ၵဵင်းမႂ်ႇၶႃႈ။ သေလႄႈ ၼႂ်းလိူၼ်ၼႆႉၶႃႈၼေႃႈ မၼ်းၼၢင်းၵေႃႈ ၶဝ်ႈၶႅင်ႇ Miss World Thailand 2026 ၼႆႉၵေႃႈ ထုၵ်ႇလိူၵ်ႈပဵၼ် Miss World Thailand ပီ 2026 ၼႆႉၵႂႃႇၼႆၶႃႈ။ ပဵၼ်ဢၼ်ယိၼ်းလီႁူမ်ၸူမ်းၸွမ်းတႄႉၶႃႈၼေႃႈ။ ပေႃးဝႃႈလႆႈထွမ်ႇလႆႈငိၼ်းၶၢဝ်ႇၸိူင်ႉၼႆၵေႃႈ မိူၼ်ႁၢင်ႈဝႃႈၸိုၼ်ႈၸႂ် ၵျေႃႇၵျေႃႇလူင်ဝႆႉၶႃႈၼေႃႈ ပီႈၼွင်ႉၶႃႈၼေႃႈ။ ၵျေႃႇမူၼ်ႈသိူဝ်းၸႂ်လူင်ဝႆႉ တီႈလႆႈႁၼ်လုၵ်ႈလၢၼ်ၶိူဝ်းတႆးႁဝ်းၶႃႈ ပဵၼ်ၵူၼ်းတီႈဢၼ်မီးၼမ်ႉၵတ်ႉတၢင်းၶႅၼ်ႇ မီးတၢင်းၶတ်းၸႂ် မီးၾိင်ႈယၢမ်ႈလီၶႃႈၼေႃႈ။ ယဝ်ႉၵေႃႈ တေလႆႈဝႃႈၸိူင်ႉႁိုဝ် ပဵၼ်ၵူၼ်းၵတ်ႉၵူၼ်းၶႅၼ်ႇႁႄႉၼႆႉၼေႃႈ ဢဝ်ၵုင်ႇမုၼ်ၸွမ်းတႄႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ မႂ်ႇသုင်ၶႃႈ။